မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၵႃႈတင်းသဵင်ႈ။ ၼႂ်းၵၢင်လိူၼ်ၾႅပ်ႇဝႃႇရီႇ ပီ 2022 ၼႆႉ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းမိူင်းၵိုင် ဢၼ်ပွၵ်ႈၶိုၼ်းႁိူၼ်းၵမ်ႈၽွင်ႈၼၼ်ႉ ၵမ်ႈၼမ် ဢမ်ႇႁတ်းၵႂႃႇႁႆႈၵႂႃႇသူၼ် ယွၼ်ႉမႆႈၸႂ်လွင်ႈႁူမ်ႇလူမ်ႈလႄႈ ၵူဝ်မၢၵ်ႇတႅၵ်ႇမၢၵ်ႇမႅင်း ၸဵမ်ၸိူဝ်းၼႆႉၼႆၶႃႈ။ လွင်ႈမႆႈၸႂ်တႄႉၵေႃႈ ၸွမ်းႁႆႈၸွမ်းသူၼ်ၼၼ်ႉၼႃႇၼေႃႈ။ ၸိူင်ႉၼႆ ၸိူဝ်းပိူဝ်ႈ ၵႃႈပူၼ်ႉမႃးၼႆႉၵေႃႈ ၸိူဝ်းၼၼ်ႉၵေႃႈ ယၢမ်ႈပဵၼ်ပၢင်တိုၵ်းမႃး ၵႂႃႇၵဵပ်းမၢၵ်ႇၵႅင်ဝႃႈ ၸိူဝ်းၼၼ်ႉၵေႃႈ တေဢမ်ႇႁတ်းၵႂႃႇ ယွၼ်ႉပိူဝ်ႈၵူဝ်မၢၵ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈငိၼ်းၶၢဝ်ႇဝႃႈ ၸိူဝ်းမိူင်းၵိုင်ၸိူဝ်းၼၼ်ႉၵေႃႈ ႁိမ်းႁွမ်း ၸိူဝ်းပိူၼ်ႈၵႂႃႇႁႆႈၵႂႃႇသူၼ်ၼႆႉၵေႃႈ ယၢမ်ႈမၢၵ်ႇငိၼ်းၸိူဝ်းၼၼ်ႉၼႆၵေႃႈ ဢဝ်တိုၼ်ႇၽၢၼ်ႇၵူဝ်ႁႄၵၼ်ၼႆၵေႃႈ ဢမ်ႇႁတ်းၵႂႃႇႁႆႈၵႂႃႇသူၼ်ၼၼ်ႉၶႃႈၼႃႇၼေႃႈ။ ဢၼ်မိူဝ်ႈၶိုၼ်းၼႆႉ ၵမ်ႈၼမ်တႄႉ တေပဵၼ်ၼႂ်းဢိူင်ႇႁူဝ်ၼႃး ဢိူင်ႇယၢင်းလွႆၶဝ်ၸိူဝ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ပဵၼ်ၼႂ်းဢိူင်ႇလုၵ်ႉတွင်းၶဝ်ၸိူဝ်းၼၼ်ႉၼႃႇ ၽႃလမ်ၶဝ်ၸိူဝ်းၼၼ်ႉ ႁူၺ်ႈတူၺ်ၶဝ်ၸိူဝ်းၼၼ်ႉၼႃႇ ဢၼ်မိူဝ်းၵႂႃႇၸိူဝ်းၼၼ်ႉ။ တေႃႇထိုင်ဝၼ်းထီႉ 17 မိူဝ်ႈၼႆႉ ၵူၼ်းပၢႆႈၽေးသိုၵ်း ဢၼ်ပႆႇၸၢင်ႈပွၵ်ႈၶိုၼ်းႁိူၼ်း တိုၵ်ႉၵိုတ်းဝႆႉယူႇ ပႃးၶႃႈ 10 ပၢႆ ၼႆၵေႃႈ တိုၵ်ႉမီးဝႆႉယူႇတီႈ ပၢင်ၵွင်းမူးမူၺ်ႇတေႃႇလူင် ဝဵင်းမိူင်းၵိုင်သေ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်လႄႈ မႆႈၸႂ်တႃႇပွၵ်ႈၶိုၼ်းႁိူၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။